ၽွၼ်းႁၢႆႉ ၽိတ်းသိၼ်ၵႃႇမေႇသု မၢႆ 3 ဢၼ်တေလႆႈၶၢမ်ႇ ၸၢတ်ႈၼႆႉလႄႈ ၸၢတ်ႈၼႃႈ။ ၽွၼ်းႁၢႆႉ ၵူၼ်းၵေႃႉလႆႈၽိတ်းမႅၼ်ႈသိၼ်ၵႃႇမေႇသု။ ၵူၼ်းၵေႃႉႁူႉယူႇဝႃႈ ၶဝ်မီးၸဝ်ႈၶွင်ယဝ်ႉသေ သမ်ႉတိုၵ်ႉၶႂ်ႈလႆႈပိူၼ်ႈမႃးပဵၼ်ၶွင်ၶဝ်ယူႇ လႄႈ ၵူၼ်းၵေႃႉႁူႉယူႇဝႃႈ ၸဝ်ႈၵဝ်ႇမီးၼႃႈႁိူၼ်းယဝ်ႉသေ သမ်ႉတိုၵ်ႉဢမ်ႇသိုဝ်ႈယူဝ်းတေႃႇၼႃႈႁိူၼ်းၸဝ်ႈၵဝ်ႇယူႇၼၼ်ႉ ၸၢတ်ႈၼႆႉ ဢၼ်တေလႆႈၶၢမ်ႇၽွၼ်းႁၢႆႉမၼ်း မီးဝႆႉပၼ်ႁႃႈၶေႃႈၸွမ်းၵၼ်။ ႁႃႈၶေႃႈဢၼ်ဝႃႈၼၼ်ႉ ပဵၼ်သင်လၢႆလၢႆလႃႇ ပေႃးဝႃႈၼႆၸိုင် ႁဝ်းၵႂႃႇထွမ်ႇတူၺ်းၸွမ်းၵၼ်ၶႃႈ။ ၼိုင်ႈ တေမီးၵူၼ်းၸၢၼ်ႈၸၢင်းၸဝ်ႈၵဝ်ႇၼမ်မႃး၊ ၸဝ်ႈၵဝ်ႇတေလႆႈထူပ်းလွင်ႈႁိူဝ်ႉၸႂ် ၵဵဝ်ႇလူၺ်ႈလွင်ႈတၢင်းႁၵ်ႉ။ သွင် တေမီးၵူၼ်းဝူၼ်ႉတႃႇတေႁဵတ်းႁၢႆႉတေႃႇတူဝ်ၸဝ်ႈၵဝ်ႇ လူၺ်ႈလွင်ႈဢၼ်ၸဝ်ႈၵဝ်ႇယၢမ်ႈၵႂႃႇယႃႉၼႃႈႁိူၼ်းပိူၼ်ႈလူးၼၼ်ႉ။ သၢမ် မိူဝ်ႈယူႇၸွမ်းၵၼ်တင်းၵေႃႉႁၵ်ႉၵႂႃႇဢမ်ႇပေႃးႁိုင်ၼၼ်ႉ တေၸၢင်ႈထူပ်းလွင်ႈၽိတ်းမေႃးၵၼ် လူၺ်ႈတီႈဢမ်ႇမီးလွင်ႈတၢင်း။ သီႇ မိူဝ်ႈမီးလုၵ်ႈမႃးၵေႃႈ လုၵ်ႈတေဢမ်ႇထွမ်ႇၵႂၢမ်းသေ လုၵ်ႈတေႁဵတ်းႁႂ်ႈပေႃႈမႄႈလႆႈမႆႈၸႂ်ယူႇၵူႈၶၢဝ်းယၢမ်း။ ႁႃႈ တေပဵၼ်ၵူၼ်းၵွတ်ႇၽၢၼ်ၶၢၼ်ၸႂ် ၵဵဝ်ႇလူၺ်ႈလွင်ႈငိုၼ်းၶမ်း။ ၵမ်းလိုၼ်းၵေႃႈ တေလႆႈပဵၼ်ၵူၼ်းဝူၼ်ႉၼမ် ၵဵဝ်ႇလူၺ်ႈလွင်ႈဢၼ်ပဵၼ်မႃးၼႂ်းၸၢတ်ႈပၢၼ်သေ တေၶိုၼ်းလႆႈၽႄတၢင်းၵၼ်ၵႂႃႇ။ ၵူၼ်းၵေႃႉလႆႈၽိတ်းမႅၼ်ႈသိၼ်ၵႃႇမေႇသု မၢႆ 3 ၼႆႉ သင်ဝႃႈတၢႆသေၸၢတ်ႈၼႆႉယဝ်ႉၼႆ တီႈလဵဝ်ဢၼ်တေလႆႈၵႂႃႇဢွၼ်တၢင်းၼၼ်ႉၵေႃႈ ပဵၼ်မိူင်းငရၢႆး။ ဝၢႆးသေပေႇဝူတ်ႈမိူင်းငရၢႆးယဝ်ႉ သင်ဝႃႈလႆႈၶိုၼ်းမႃးၵိူတ်ႇပဵၼ်ၵူၼ်းထႅင်ႈၵေႃႈ မီးဝႆႉပၼ်ထႅင်ႈႁႃႈၶေႃႈၸွမ်းၵၼ် ဢၼ်တေလႆႈၶၢမ်ႇ။ ၼိုင်ႈ ၽွင်းယၢမ်းမီးတၢင်းႁၵ်ႉမႃးၵေႃႈ တေလႆႈႁိူဝ်ႉၸႂ်သေ တေဢမ်ႇတဵမ်ထူၼ်ႈၼႂ်းလွင်ႈတၢင်းႁၵ်ႉ တေၵမ်းၵမ်းလႆႈတိူဝ်ႉၸႂ်။ သွင် ပေႃးဝႃႈမီးၼႃႈႁိူၼ်းယဝ်ႉၵေႃႈ တေၸၢင်ႈထူပ်းလွင်ႈဢၼ်လႆႈမႆႈၸႂ် တေၸၢင်ႈထူပ်းလွင်ႈဢမ်ႇသိုဝ်ႈယူဝ်းတေႃႇၵၼ်။ သၢမ် ၸၢင်ႈလႆႈပဵၼ်သၢဝ်ၵေႇ ဢမ်ႇၼၼ် ၸၢင်ႈလႆႈၵႂႃႇပဵၼ်မေးၼွႆႉပိူၼ်ႈ။ သီႇ ၸၢင်ႈလႆႈပဵၼ်ၽူႈယိင်းၶၢႆတူဝ် ႁဵတ်းၵၢၼ်ႁႃငိုၼ်းလႆႈဢဝ်တူဝ်ၶဝ်ႈလႅၵ်ႈ။ ႁႃႈ ၸၢင်ႈလႆႈၵႆႉသုမ်းတူဝ်လၢႆၼႃႇ မိူၼ်ၸိူင်ႉၼင်ႇ ယွမ်းၼွၼ်းၸွမ်းၽူႈၸၢႆးၵေႃႉတူဝ်ၸဝ်ႈၵဝ်ႇၵျိူၵ်ႈ ပိူဝ်ႈတႃႇတေႁဵတ်းႁႂ်ႈၶဝ်မႃးႁၵ်ႉ။ ၵူၺ်းဝၢႆးသေယွမ်းၼွၼ်းၸွမ်းယဝ်ႉၵေႃႈ ၸၢင်ႈလႆႈထုၵ်ႇၽူႈၸၢႆးပွႆႇပႅတ်ႈ ထုၵ်ႇၽူႈၸၢႆးယွၵ်ႇလႅၼ် ၸိူင်ႉၼႆယဝ်ႉ။ ၵမ်းလိုၼ်း ၶႂ်ႈယွၼ်းၽၢၵ်ႇထိုင်ၵူႈၵေႃႉ ႁဝ်းၵိူတ်ႇပဵၼ်ၵူၼ်းမႃးၼိုင်ႈၸၢတ်ႈ ဢမ်ႇမျၢတ်ႈၵေႃႈ ယႃႇပေႁႂ်ႈသုမ်းၽဝ။ ၸူဝ်ႈပၢၼ်ၵူၼ်းၼႆႉ ၸႂ်ဢွၼ်ႇၼိုင်ႈသဵၼ်ႈ ယႃႇပၼ်တဵၼ်ႈဢွၵ်ႇၼွၵ်ႈသိၼ်ႁႃႈသဵၼ်ႈ။ ၵႆႉၵႆႉလၢတ်ႈပၼ်တူဝ်ၸဝ်ႈၵဝ်ႇဝႃႈ ႁဝ်းၵိူတ်ႇပဵၼ်ၵူၼ်းမႃး ပိူဝ်ႈတႃႇတေထႅမ်သၢင်ႈပႃႇရမီႇ ဢမ်ႇၸႂ်ႈၵိူတ်ႇပဵၼ်ၵူၼ်းမႃး ပိူဝ်ႈတႃႇတေၵေႃႇသၢင်ႈဝူတ်ႈၵၢမ်ႇ။ ၵၢမ်ႇလီၸင်ႇပဵၼ်ၵူၼ်း ယႃႇပေယူႇလိုမ်းႁၢင်ႈလိုမ်းတူဝ် ၸူဝ်ႈပႆႇတၢႆၼႆႉ ႁႂ်ႈဢွၼ်ၵၼ်ႁဵတ်းဝႆႉ ၵၢၼ်တၢင်းလီၼႆႉၼမ်ၼမ်။ ႁဝ်းၵိူတ်ႇပဵၼ်ၵူၼ်းမႃး ၼိုင်ႈၸူဝ်ႈၼိုင်ႈယၢမ်းဢွၼ်ႇၵူၺ်း ယႃႇပေဝူၼ်ႉဝႃႈ တူဝ်ၸဝ်ႈၵဝ်ႇတေယူႇလႆႈထိုင်ပဵၼ်ဢသင်ႇၶေႇမၼ်း။ ၸူဝ်ႈၵမ်ႇၽႃႇဢွၼ်ႇၵူၺ်းၵေႃႈ ႁဝ်းဢမ်ႇယူႇၵိုၵ်းမၼ်းလႆႈ။ ၸူဝ်ႈပၢၼ်ဢႃႇယုၵူၼ်းႁဝ်းၼႆႉ မၼ်းပွတ်းၼႃႇ။ ၶႃႈဝူၼ်ႉဝႃႈ လွင်ႈလႆႈလၢတ်ႈၼႄမႃးၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႉလႆႈယူႇ။ ၶႃႈႁဝ်း မွၵ်ႇမူဝ်ၶၢဝ် ၵေႇသီႇ မႂ်ႇသုင်ၶႃႈ။